မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႉရႄႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းပုတ်ႉ ဝၼ်းထီႉ 23 လိူၼ်ထူၼ်ႈ 12 ပီ 2020 မႅၼ်ႈၺႃးသႂ်ႇပီလိူၼ်ဝၼ်းတႆးႁဝ်းၶႃႈ လိူၼ်ၸဵင်မႂ်ႇ 9 ၶမ်ႈ ပီတႆး 2115 ၼီႈ ပီသႃႇသၼႃႇ 2563 ၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ သၢႆမွၵ်ႇႁွမ် လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ဢွၼ်တၢင်းသုတ်း ယွၼ်းႁႂ်ႈပီႈၼွင်ႉၶႃႈ ၸွႆႈတဵၵ်းလၢႆႉ တဵၵ်းသျႄး သိုပ်ႇပိုၼ်ၽႄႈပၼ်သေၵမ်းၶႃႈ။ ယဝ်ႉၵေႃႈ ပီႈၼွင်ႉၶႃႈ ၸွင်ႇလႆႈယိၼ်းသဵင်လီၸႅင်ႈလႅင်းၼႆ ၸွႆႈလၢတ်ႈပၼ်မႃးဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈယင်းတိုၵ်ႉယူႇၼႂ်းၶၵ်ႉတွၼ်ႈ ပၵ်းတႃတူၺ်းငဝ်းလၢႆး တီႈၼႂ်းမိူင်းၸိုင်ႈထႆးၼႆႉၶႃႈ။ ဢိင်ၼိူဝ်တၢင်းပဵၼ်ၶူဝ်ႊဝိတ်ႉ 19 ၼႆႉၵေႃႈ ၶိုၼ်းၽႄႈထႅင်ႈၵမ်းၼိုင်ႈၼႆသေ ပေႃးယဝ်ႉၵေႃႈ ဢၼ်ၽႄႈၼႆႉသမ်ႉ ၼႂ်းပီႈၼွင်ႉႁႅင်းၵၢၼ်ၼႆႉ မၼ်းၼမ်ဝႆႉၼႆလႄႈ ပဵၼ်လွင်ႈတီႈဢၼ်တူၵ်းဢူၵ်းတူၵ်းၸႂ် ပဵၼ်လွင်ႈတီႈဢၼ်လီမႆႈၸႂ်ၵၼ်တႄႉတႄႉၼႆၶႃႈ။ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼႃ။ မိူဝ်ႈလဵဝ်ၼႆႉ မိူဝ်ႈၵၢင်ၸဝ်ႉၼၼ်ႉၵေႃႈ လၢတ်ႈၵႂႃႇယဝ်ႉၵမ်းၼိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၼႂ်းတၢင်းၾၢႆႇလူင်ပွင်ၸိုင်ႈမိူင်းထႆးၶႃႈၼေႃႈ ၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ မီးပၵ်းပိူင်ဢွၵ်ႇမႃးၶႃႈၼေႃႈဝႃႈ ႁႂ်ႈၶဵင်ႈၶႅင်ၵူတ်ႇထတ်းႁႅင်းၵၢၼ်ယၢၼ်မိူင်း ဢၼ်ဢမ်ႇၸွမ်းပၵ်းပိူင်မၢႆမီႈၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ မၢင်ပိုၼ်ႉတီႈၶႃႈၼေႃႈ ၵေႃႈတေမီးလွင်ႈၶဵင်ႈၶႅင်ၵူတ်ႇထတ်းမႃးၼႆ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶႃႈလႆႈႁပ်ႉႁူႉထိုင်ၵၼ်ၵူႈၵေႃႉသေၵမ်းၶႃႈ။ ႁဝ်းၶႃႈတေမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၼႆၶႃႈ ဢွၼ်တၢင်းသုတ်းၼႆၶႃႈ။ ပေႃးဝႃႈထွမ်ႇတူၺ်းၶၢဝ်ႇႁူဝ်ၼႆႉယဝ်ႉၼႆၵေႃႈ ၼႂ်းထႃႇၼႃႉတီႈႁဝ်းၶႃႈပဵၼ်ၵူၼ်းမိူၼ်ၵၼ်ၼႆၶႃႈၼေႃႈ ၵေႃႈပဵၼ်လွင်ႈၸႂ်ဢမ်ႇလီၶႃႈၼေႃႈ လီဢီးလူၵၼ်တႄႉတႄႉၼႆၶႃႈၼႃ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ၶၢဝ်းၶိဝ်းမိူဝ်ႈလဵဝ်ၼႆႉ ငဝ်းလၢႆးမၼ်းပဵၼ်ၸိူင်ႉၼႆဝႆႉၸိူင်ႉၼႆၼႆၵေႃႈ ႁႂ်ႈပီႈၼွင်ႉၶႃႈၸွႆႈၵၼ်သိုပ်ႇမွၵ်ႇလၢတ်ႈတေႃႇၵၼ်သေၵမ်းၼႆၶႃႈၼေႃႈ ၼင်ႇႁိုဝ်တေဢမ်ႇထူပ်းတၢင်းယၢပ်ႇၵၼ်ၼၼ်ႉၼႆၶႃႈ။ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈ သိုဝ်ႇၶၢဝ်ႇၵဵင်းမႂ်ႇၼိဝ်းၼႆၶႃႈၼေႃႈ ၵဵင်းမႂ်ႇဢွၵ်ႇဝႆႉဝႃႈၸိူင်ႉၼင်ႇၼႆၼႆၶႃႈ။ ၼႆႉၵေႃႈ ႁႅင်းၵၢၼ်ယၢၼ်မိူင်း ထုၵ်ႇၺႃးပွႆႇပႅတ်ႈဝႃႈၸိူင်ႉၼင်ႇၼႆၶႃႈ။ ၶႃႈ ၶၢဝ်ႇႁူဝ်ၼႆႉၼႆၶႃႈ။ ၼႆႉၵေႃႈ မိူဝ်ႈဝၼ်းမိူဝ်ႈၼႆႉ မိူဝ်ႈၶၢဝ်းယၢမ်းၶႃႈၼေႃႈ ၶၢဝ်းယၢမ်း 11 မူင်းၵၢင်ၶိုၼ်း ဝၼ်းထီႉ 22 လိူၼ်ထူၼ်ႈ 12 ပီ 2020 တီႈပူၼ်ႉမႃးၼၼ်ႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႈႁူင်းပလိၵ်ႈ ပၢင်ၵႅဝ်ႈ ၸႄႈတွၼ်ႈသမုတ်ႉပရႃးၵၢၼ်းၼႆၶႃႈ လႆႈႁပ်ႉၸႅင်ႈဝႃႈၼႆ ႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်းၶႃႈ ပဵၼ်ၵူၼ်းဢၼ်လုၵ်ႉတီႈတၢင်းမိူင်းႁူမ်ႈတုမ်မျၢၼ်ႇမႃႇမႃးၼႆဢေႃႈ။ ႁႅင်းၵၢၼ်ၼႆႉၵေႃႈ တေမီးတင်းၶူဝ်းလဵင်းၶႃႈၼေႃႈ ၶူဝ်းလဵင်းလဵင်းၸိူဝ်းၼႆႉသေၼႆ ဢွၼ်ၵၼ်ၼင်ႈယူႇတီႈႁိမ်း တေလႆႈဝႃႈ ၵိဝ်ႇၼၼ်ႉၶႃႈၼႃႇၼေႃႈ။ တၢင်းၼႆႉ ၶဝ်တေဝႃႈတီႈပၢၵ်ႇသွႆးၼႆၶႃႈဝႃႈၼႃႇ ဢၼ်မီးယူႇတီႈဢိူင်ႇရႃႇၸႃႇထေႇဝ ၸႄႈဝဵင်းပၢင်ၽလီ ၸႄႈတွၼ်ႈသမုတ်ႉပရႃးၵၢၼ်းၼႆၶႃႈ။ ႁိမ်းသဵၼ်ႈတၢင်းပၢင်ၼႃးတလၢတ်ႇၼႆၶႃႈ။ ၸဝ်ႈၼႃႈတီႈၼႆႉၵေႃႈ ထၢင်ႇထိူမ်ဝႃႈ တင်းမူတ်း ၸဝ်ႈၼႃႈတီႈ ထၢင်ႇထိူမ်ၼႆၶႃႈၼေႃႈ ဝႃႈတင်းမူတ်းၼႆႉၼႆ တေဢွၼ်ၵၼ်လုၵ်ႉမႃးတီႈၸႄႈတွၼ်ႈသမုတ်ႉသႃၶွၼ်းၼႆၶႃႈဝႃႈ။ ႁဵတ်းၼၼ်ႁဵဝ်ႇလႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢွၼ်ၵၼ်ၵႂႃႇၵူတ်ႇထတ်းတူၺ်းၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်းယဝ်ႉၼႆၸိုင်ၼႆၶႃႈ လႆႈႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်းၼႆႉၶႃႈ တင်းသဵင်ႈတင်းမူတ်းမီးယူႇ 14 ၵေႃႉၼႆၶႃႈ။ ပဵၼ်ၽူႈၸၢႆးၸဵတ်းၵေႃႉလႄႈ ၽူႈယိင်းၸဵတ်းၵေႃႉၼႆၶႃႈ။ ႁူမ်ႈပႃးၶူဝ်းလဵင်းဝႃႈသင်ဝႃႈၸိူင်ႉၼၼ်ၶႃႈၼႃႇၼေႃႈ ၶဝ်ၵေႃႈမီးၶူဝ်းလဵင်းဝႃႈသင်ဝႃႈၸိူင်ႉၼႆၼႆဢေႃႈ။ ၵမ်းၼႆႉၶႃႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တွင်ႈထၢမ်ၶႃႈၼေႃႈ တွင်ႈထၢမ်သေ ၵေႃႈလႆႈႁူႉဝႃႈ ၵူၼ်းတီႈဢၼ်မီးဝတ်းၶႃႈၼေႃႈ ဢၼ်မီးၽၢတ်ႉသ်ပွတ်ႉ မီးဝႂ်ၶႂၢင်ႉႁဵတ်းၵၢၼ်ၼႆႉ မီးယူႇႁူၵ်းၵေႃႉၼႆၶႃႈ။ လိူဝ်သေၼၼ်ႉတႄႉၵေႃႈ ဢမ်ႇမီးၼႆၶႃႈဝႃႈၼႃႇ ဢမ်ႇမီးဝတ်းဝႂ်သင်ၼႆၶႃႈ။ ၵမ်းၼႆႉၵေႃႈ တွင်ႈထၢမ်ထႅင်ႈဝႃႈ သူပဵၼ်ၽႂ် လုၵ်ႉတီႈလႂ်မႃးၼႆၶႃႈၼေႃႈ တွင်ႈထၢမ်ႁေ ၵမ်းၼႆႉ ၶဝ်ၵေႃႈလၢတ်ႈၼႄဝႃႈၼႆ ႁႅင်းၵၢၼ်ယၢၼ်မိူင်းၼႆႉ တင်း 14 ၵေႃႉၼႆႉၼႆ တႄႉတႄႉမၼ်းၼႆႉ ၸုမ်းၸိူဝ်းၶဝ်တင်းမူတ်းၼႆႉ တေမီးယူႇ 23 ၵေႃႉၼႆၶႃႈဝႃႈၼႃႇ။ 23 ၵေႃႉၼႆၶႃႈ ဢွၼ်ၵၼ်လုၵ်ႉမႃးတီႈၸႄႈတွၼ်ႈသမုတ်ႉသႃၶွၼ်းၼႆၶႃႈ ပဵၼ်ၵူၼ်းႁဵတ်းၵၢၼ်တီႈၶွမ်ႇပၼီႇ ႁူင်းႁဵတ်းပလၢတ်ႉသတိၵ်ႉတီႈၼိုင်ႈ ၼႂ်းၸႄႈဝဵင်းမိူင်း ၸႄႈတွၼ်ႈသမုတ်ႉသႃၶွၼ်းၼႆၶႃႈ။ တၢင်းၶွမ်ႇပၼီႇၼႆႉ လၢတ်ႈတီႈၸိူဝ်းၶဝ်ဝႃႈၼႆၶႃႈၼေႃႈ ဢမ်ႇပၼ်ႁဵတ်းၵၢၼ်ၼႆၶႃႈ ဢမ်ႇပၼ်ႁဵတ်းၵၢၼ် ပေႃးယဝ်ႉၵေႃႈ ဢမ်ႇပၼ်ႁႂ်ႈယူႇတီႈႁူင်းၵၢၼ်ႁူင်းငၢၼ်းၼႆႉလႆႈယဝ်ႉ ယွၼ်ႉပိူဝ်ႈဝႃႈ မီးၸဝ်ႈၼႃႈတီႈၶဝ်မႃးၵူတ်ႇထတ်းၼႆဢေႃႈ။ ၵွပ်ႈၼၼ်လႄႈၼႆႉ ၸင်ႇႁႂ်ႈၸုမ်းၸိူဝ်းၶဝ်ၼႆႉ ဢွၼ်ၵၼ်ဢွၵ်ႇတီႈႁူင်းၵၢၼ်ႁူင်းငၢၼ်းၼၼ်ႉသေ ႁဵဝ်ႇလႄႈ လၢတ်ႈဢၼ်တီႈၸဝ်ႈၵၢၼ်ၶႃႈၼေႃႈ ၵေႃႈလၢတ်ႈတီႈၶဝ်ဝႃႈၼႆ တေဢဝ်ၵႂႃႇတီႈၸႄႈတွၼ်ႈရယွင်းၼႆၶႃႈဝႃႈ။ ၽိူဝ်ႇၵမ်းၼႆႉ ၶီႇၵႃးမႃးၸွမ်းၵၼ်ၶႃႈၼေႃႈ ၶီႇၵႃးမႃးႁဵဝ်ႇၼႆ ၽိူဝ်ႇမိူဝ်ႈၽွင်းတိုၵ်ႉမႃးယူႇၼၼ်ႉၼႆ လႆႈသူင်ႇႁႅင်းၵၢၼ် ႁႂ်ႈႁႅင်းၵၢၼ်ၼႆႉၶႃႈၼႃႇ လူင်းတီႈၵၢင်တၢင်းၶႃႈဝႃႈၼႃႇ လူင်းၵၢင်တၢင်း ၼႆၼႃႇ ထိုင်တီႈပေႃးလိူဝ် 14 ၵေႃႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁႂ်ႈႁႅင်းၵၢၼ်ၵမ်ႈၽွင်ႈၼၼ်ႉၶႃႈၼႃႇၼေႃႈ လူင်းတီႈၵၢင်တၢင်းၼႆၶႃႈဝႃႈ။ ပေႃးယဝ်ႉၵေႃႈ ပႃးႁႅင်း ဢွၼ်ႁႅင်းၵၢၼ်ၼႆႉၶႃႈ ၵမ်ႈၽွင်ႈၵႂႃႇတီႈၸႄႈတွၼ်ႈရယွင်းၼႆၶႃႈဢေႃႈ။ ထၢမ်ဝႆႉယဝ်ႉၵေႃႈ ၸႅင်ႈလႅင်းလီယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇတူၺ်းထႅင်ႈ ၵႂႃႇတူၺ်းၼႆၶႃႈၼေႃႈ ဝႃႈၼႂ်းဝၼ်းမိူဝ်ႈၼႆႉ တီႈၼႂ်းမိူင်းၸိုင်ႈထႆး ငဝ်းလၢႆးမၼ်းပဵၼ်ဝႆႉၸိူင်ႉၼင်ႇႁိုဝ်ၼႆၶႃႈၼေႃႈ။ ၵူၼ်းတိတ်းၸပ်းၼႆႉ ပဵၼ်တီႈဝၢၼ်ႈလႂ်မိူင်းလႂ်ၽွင်ႈယဝ်ႉဢေႈၼႆၼေႃႈ။ ဢၼ်ၼႆႉၵေႃႈ ပဵၼ်သိုဝ်ႇၶၢဝ်ႇၵဵင်းမႆႇ ဢွၵ်ႇဝႆႉၵူၺ်းၵဝ်ႇၼႆၶႃႈၼႃႇ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶၢဝ်ႇသၢႆမွၵ်ႇႁွမ်တိုၵ်ႉႁၼ်ဢွၵ်ႇမႃး မိူဝ်ႈၵႆႈဢွၼ်ႇဢိတ်းၼႆႉၶႃႈဢေႃႈ။ ဢေႃႈၶႃႈ ၼႆႉၶဝ်ၵေႃႈ တႅမ်ႈႁူဝ်ၶေႃႈမၼ်းဝႃႈ ဢပ်ႉတဵတ်ႉၶူဝ်ႇဝိတ်ႉ ၼႆၶႃႈဝႃႈၼႃႇ ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 လိုၼ်းသုတ်းၼႆၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ မၼ်းၽႄႈၵႂႃႇလၢႆၸႄႈတွၼ်ႈ လၢႆၸႄႈတွၼ်ႈၼႂ်းမိူင်းထႆးယဝ်ႉၼႆ ႁဝ်းၶႃႈမႃးတူၺ်းၶႃႈၼေႃႈ။ တီႈၸႄႈတွၼ်ႈသမုတ်ႉသႃၶွၼ်းၶႃႈ တီႈသမုတ်ႉသႃၶွၼ်း မိူဝ်ႈလဵဝ်ၼႆႉၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ယဝ်ႉ 1063 ၵေႃႉၼႆၶႃႈဢေႃႈ။ 1063 ၵေႃႉၶႃႈ။ တီႈမိူင်းၵုင်းထဵပ်ႈၶႃႈၼေႃႈ ၵုင်းထဵပ်ႈၼႆႉ 11 ၵေႃႉၶႃႈ ၵုင်းထဵပ်ႈ 11 ၵေႃႉၶႃႈၼေႃႈ။ သုၽၼ်းပူႇရီႇ ၸဵတ်းၵေႃႉၶႃႈ။ သမုတ်ႉသူင်ၶရၢမ်းၼႆႉ ႁူၵ်းၵေႃႉၶႃႈၼေႃႈ သမုတ်ႉသူင်ၶရၢမ်းၼႆႉ ႁူၵ်းၵေႃႉၶႃႈ။ ယဝ်ႉၵေႃႈ ၶျႃႇၸိူင်းသဝ်းၶႃႈၼေႃႈ ႁႃႈၵေႃႉၶႃႈ။ သရပူႇရီႇၼႆႉ ႁႃႈၵေႃႉၶႃႈ။ ၼူၼ်းထပူႇရီႇ သီႇၵေႃႉ၊ ၽိၸိတ်ႉ သၢမ်ၵေႃႉ၊ ၶွၼ်ၵႅၼ်ႇ ၼိုင်ႈၵေႃႉ၊ ၽူးၵဵတ်ႉ ၼိုင်ႈၵေႃႉ၊ ၶျူၼ်းပူႇရီႇ ၼိုင်ႈၵေႃႉ၊ ပရႃႇၸွပ်ႇၶီႇရီႇၶၼ်ႇ ၼိုင်ႈၵေႃႉၶႃႈၼေႃႈ။ ယဝ်ႉၵေႃႈ ၼၶွၼ်းသီထမ်ႇမရၢတ်ႈ ၼိုင်ႈၵေႃႉၶႃႈ။ ယဝ်ႉၵေႃႈ ၶျႆးၼၢတ်ႈ ၼိုင်ႈၵေႃႉ၊ ၵမ်ႇၽႅင်ႇၽဵတ်ႉ သွင်ၵေႃႉ၊ တၢၵ်ႇ သွင်ၵေႃႉ၊ ပရႃႇၸိၼ်ႇပူႇရီႇ သွင်ၵေႃႉ၊ သမုတ်ႉပရႃႇၵၢၼ်ႇ သွင်ၵေႃႉ၊ ၽဵတ်ႉၶျပူၼ်းၶႃႈၼေႃႈ ၼိုင်ႈၵေႃႉ၊ ၵပီႇ ၼိုင်ႈၵေႃႉ၊ ယဝ်ႉၵေႃႈ ၼၶွၼ်းပထူမ် သၢမ်ၵေႃႉ၊ ဢယုထယႃး သၢမ်ၵေႃႉ၊ ၼၶွၼ်းရၢတ်ႉၸသီမႃး သၢမ်ၵေႃႉၶႃႈၼႃႇ သၢမ်ၵေႃႉ၊ ယဝ်ႉၵေႃႈ ပထုမ်ထႃႇၼီႇ သၢမ်ၵေႃႉ၊ ဢုတ်ႉတရတိတ်ႉ သွင်ၵေႃႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်သဵၼ်ႈသၢႆမၢႆ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းၸိုင်ႈထႆး ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၵမ်းၼႆႉ လုၵ်ႉတီႈမိူင်းၸိုင်ႈထႆးသေလႄႈ မိူဝ်းတူၺ်းတီႈၼႂ်းမိူင်းၸိုင်ႈတႆးၶႃႈၵႂႃႇၼေႃႈ။ ၵမ်းၼႆႉ ပီႈၼွင်ႉၶႃႈၵေႃႈ တေၶႂ်ႈႁူႉယဝ်ႉၶႃႈဝႃႈ တီႈၼႂ်းမိူင်းတႆးၶႃႈလူး သမ်ႉပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်လႃႇၼႆၼေႃႈ။ တေၼႄၶႅပ်းႁၢင်ႈဢၼ်ၼႆႉၶႃႈၼႃႇ။ တၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းၸိုင်ႈတႆးၶႃႈ မိူင်းတႆး ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းမိူင်းတႆးၶႃႈၼႃႇ တိူဝ်းၶိုၼ်ႈထႅင်ႈသၢမ်ၵေႃႉၼႆၶႃႈဝႃႈ တိူဝ်းၶိုၼ်ႈထႅင်ႈသၢမ်ၵေႃႉၼႆၼေႃႈ။ မိူဝ်ႈဝၼ်းထီႉ 22 ၶႃႈ မိူဝ်ႈဝႃးၶႃႈၼေႃႈ ဝၼ်းထီႉ 22 လိူၼ်ထူၼ်ႈ 12 ပီ 2020 လိူၼ်ၸဵင်မႆႇ 8 ၶမ်ႈ ပီတႆး သွႆး 115 ၼီႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈ ၾၢႆႇပၢႆးယူႇလီၶဝ် ၵူတ်ႇထတ်းထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းမိူင်းတႆးထႅင်ႈသၢမ်ၵေႃႉ ဝႃႈၸိူင်ႉၼင်ႇၼႆၶႃႈ။ ၾၢႆႇၵူတ်ႇထတ်းၸိူဝ်ႉမႅင်း တီႈဝဵင်းလူင်တူၼ်ႈတီးၶႃႈၼေႃႈ လႆႈၵူတ်ႇထတ်းၸႅတ်ႈတူၺ်း တူဝ်ယၢင်ႇၼမ်ႉမုၵ်ႉသႂ် 423 ၵေႃႉသေလႄႈ ၼႂ်းၼၼ်ႉ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ထႅင်ႈသၢမ်ၵေႃႉၶႃႈ။ ပဵၼ်တီႈလႂ်လၢႆၼႆၶႃႈၼေႃႈ ပဵၼ်ၼႂ်းၸႄႈဝဵင်းတူၼ်ႈတီးၶႃႈ မိူင်းတႆးပွတ်းၸၢၼ်း ၼိုင်ႈၵေႃႉ၊ ၸႄႈဝဵင်းမိူင်းပဵင်း မိူင်းတႆးပွတ်းဢွၵ်ႇ ၼိုင်ႈၵေႃႉလႄႈ ၸႄႈဝဵင်းလွႆၵေႃႇ မိူင်းယၢင်းလႅင် ၼိုင်ႈၵေႃႉ ဝႃႈၼႆၶႃႈ။ မိူဝ်ႈဝႃးၶႃႈၼေႃႈ ယၢမ်းႁူဝ်ၶမ်ႈ လၢၼ်ႇၵူတ်ႇထတ်းၸိူဝ်ႉမႅင်း ၼႂ်းၸႄႈဝဵင်းၵၢတ်ႇလေႃးၼၼ်ႉၵေႃႈၼႆ လႆႈၵူတ်ႇထတ်းၸႅတ်ႈတူၺ်း ၵူၼ်းႁေႃႈၵႃးတၢင်ႇၵုၼ်ႇလႄႈ ၵူၼ်းၸွမ်းၵႃး ဢၼ်လုၵ်ႉတၢင်းဝဵင်းမၼ်းတလေး ဝဵင်းလိူဝ်ႇ ဢွၵ်ႇၶၢဝ်းတၢင်းမႃးတီႈဝဵင်းလူင်တူၼ်ႈတီးသေလႄႈၼႆ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ထႅင်ႈၼိုင်ႈၵေႃႉ ပဵၼ်ၽူႈၸၢႆး ဢႃႇယု 45 ပီလႄႈ ပဵၼ်ၵူၼ်းႁေႃႈၵႃးတၢင်ႇၵုၼ်ႇၼႆဝႃႈ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈ ပီႈၼွင်ႉၶႃႈ ၵူၼ်းပဵၼ်ဢၼ်ယူတ်းယႃတူဝ် တီႈႁူင်းယႃၸူဝ်ႈၶၢဝ်း ဢၼ်ပိုတ်ႇၽုၺ်ႇဝႆႉတီႈ ၵျွင်းမူဝ်းၵူၵ်ႉၶႃႈၼေႃႈ ဝဵင်းတႃႈၶီႈလဵၵ်းၼႆႉ ယူတ်းယႃၸိုၼ်ႈၶႅၼ်းၶိုၼ်းသေ လႆႈလူင်းႁူင်းယႃထႅင်ႈၼိုင်ႈၵေႃႉ ပဵၼ်ၽူႈယိင်းၼႆၶႃႈဝႃႈ။ ႁူင်းယႃဢၼ်ပဵၼ် ၾီႇဝႃႇၶလီႇၼိၵ်ႉ ဢၼ်ပိုတ်ႇၽုၺ်ႇဝႆႉတီႈႁူင်းယႃၵဝ်ႇ ဝဵင်းတႃႈၶီႈလဵၵ်းၼၼ်ႉတႄႉၵေႃႈ မိူဝ်ႈဝႃးယၢမ်းၵၢင်ၼႂ်ၼၼ်ႉ မီးၵူၼ်းၵႂႃႇၵူတ်ႇၸႅတ်ႈတူၺ်း 23 ၵေႃႉၼႆၶႃႈဝႃႈ။ ၵူၺ်းၵႃႈဝႃႈ ဢမ်ႇထူပ်းၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 သေၵေႃႉၼႆၶႃႈဢေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 တီႈဝဵင်းတႃႈၶီႈလဵၵ်းၼႆႉၶႃႈ ႁူမ်ႈတင်းသဵင်ႈမီး 106 ၵေႃႉ၊ ၵူၼ်းပဵၼ်ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းသေ လႆႈလူင်းႁူင်းယႃမီး 97 ၵေႃႉလႄႈ ၵူၼ်းပဵၼ်ဢၼ်တိုၵ်ႉယူတ်းယႃတူဝ်တီႈႁူင်းယႃမီး ၵဝ်ႈၵေႃႉ ဝႃႈၸိူင်ႉၼင်ႇၼႆၶႃႈ။ ၸွမ်းၼင်ႇႁွင်ႈၵၢၼ်ၾၢႆႇပၢႆးယူႇမီး 2484 ၵေႃႉၼႆၶႃႈ၊ 2484 ၵေႃႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ မိူဝ်ႈၵႆႈၼၼ်ႉ ပီႈၼွင်ႉၶႃႈ ႁပ်ႉထွမ်ႇထိုင်ဝႆႉတွၼ်ႈလႂ်မူတ်းၶႃႈၼေႃႈ၊ ၼႅတ်ႉႁဝ်းၶႃႈ လုတ်ႈၵႂႃႇၵမ်းၼိုင်ႈ ႁဵတ်းၼၼ်ၶႃႈၼေႃႈ။ ဢေႃႈၶႃႈ ၵေႃႈၼႆႉၵေႃႈပဵၼ်တၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းၸိုင်ႈတႆး ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ တူၺ်းလွင်ႈပၢႆးယူႇလီၵၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးႁႅင်းၵၢၼ်ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ႁဵတ်းသင်လႄႈ သၢႆမွၵ်ႇႁွမ်ၵႆႉမႃးလၢတ်ႈလွင်ႈႁႅင်းၵၢၼ်ယူႇၵူႈဝၼ်းလႃႇၼႆ ယွၼ်ႉပိူဝ်ႈဝႃႈ မၼ်းမီးၶၢဝ်ႇၶိုပ်ႈၼႃႈမႃးၵူႈဝၼ်းၶႃႈၼေႃႈ။ ၶၢဝ်ႇၶိုပ်ႈၼႃႈမႃးၵူႈဝၼ်းၶႃႈ ၵဵဝ်ႇၵပ်းလွင်ႈႁႅင်းၵၢၼ်ယၢၼ်မိူင်းဝႃႈၼႆ။ တီႈတႄႉမၼ်းၼႆႉၶႃႈၼႃႇ တႄႇၸဵမ်မိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 တႄႇၽႄႈၶႃႈၼေႃႈ ႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ ႁဝ်းၶႃႈပီႈၼွင်ႉၵူႈၵေႃႉၵူႈၵူၼ်းၼႆႉ ၵေႃႈတေလႆႈဝႃႈ ဢမ်ႇမုင်ႈမွင်းၼၼ်ႉၶႃႈၼႃႇၼေႃႈ၊ ဢမ်ႇမုင်ႈမွင်း ဢမ်ႇၶႂ်ႈႁႂ်ႈမၼ်းၵိူတ်ႇၶိုၼ်ႈ ပေႃးယဝ်ႉၵေႃႈ ဢမ်ႇၶႂ်ႈႁႂ်ႈမၼ်းပဵၼ်ၼႆၶႃႈၼႃႇ။ ၵူဝ်ၼႃႇ တၢင်းပဵၼ်ၶူဝ်ႊဝိတ်ႉ 19 ၼႆႉ ၵူဝ်မၼ်းမႃးၽႄႈတီႈၼႂ်းႁႅင်းၵၢၼ်ၵူၺ်းယဝ်ႉဝႃႈ လႄႈၸိူဝ်းၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ မၼ်းၵေႃႈပဵၼ်မႃးၼႆၵေႃႈ ပဵၼ်ၸႂ်ဢမ်ႇလီၶႃႈၼႃႇ။ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ မၢင်ၵေႃႉ ယိင်ႈၶႅၼ်းတေထူပ်း တူဝ်ထူပ်းၼမ်ၶႃႈၼေႃႈ။ ၵႂႃႇတီႈလႂ်ၼႆ ပေႃးပဵၼ်ႁႅင်းၵၢၼ်ၼႆၵေႃႈ ၸိူင်ႉဝႃႈၼၼ်ၶႃႈၼႃႇ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ၵေႃႈယႃႇပေၸႂ်တူၵ်းၵၼ်ၼႆၶႃႈၼႃႇ။ ဢၼ်လမ်ႇလွင်ႈမၼ်းတႄႉၵေႃႈ ႁဝ်းၶႃႈႁႂ်ႈတူၺ်းပၼ် ပၢႆးယူႇလီႁဝ်းၶႃႈ ႁႂ်ႈပၢႆးယူႇလီႁဝ်းၶႃႈ တဵမ်ထူၼ်ႈၵၼ်ၵူႈၵေႃႉ ၵူႈၵူၼ်းယူႇတႃႇသေႇသေၵမ်းၼႆၶႃႈ။ ဢေႃႈ ယွၼ်းႁႂ်ႈၵူႈၵေႃႉယူႇလီၵၼ်သေၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ။